ပူၼ်ႉမႃးယဝ်ႉ လၢႆပၢၵ်ႇႁဵင်ပီ၊ ပူၼ်ႉမႃးယဝ်ႉ လၢႆၸၢတ်ႈလၢႆပၢၼ်၊ ပူၼ်ႉမႃးယဝ်ႉ လၢႆၵၢပ်ႈၵမ်ႇၽႃႇ ဢၼ်ၸိတ်ႉၸႂ်ၼႆႉ ယွၵ်ႇလႅၼ် ၵျေႃးၵဝ်းဢဝ်ႁဝ်း ႁႂ်ႈၸူမ်ယူႇၼႂ်း ဢႃႇယုင်ႇၵႃႇမၵုင်ႇတင်းလၢႆ ဢၼ်ပဵၼ်လွင်ႈထုၵ်ႇၸႂ် လွင်ႈလႆႈၸႂ် လွင်ႈၶႂ်ႈလႆႈ လႄႈ လွင်ႈပဵင်းပေႃးၸႂ်တင်းသဵင်ႈ။ ၵႃႇမၵုင်ႇႁႃႈပိူင်ၼၼ်ႉသမ်ႉ ပဵၼ်သင်လၢႆလၢႆ။ တႃ မိူဝ်ႈလႆႈႁၼ်ၽၢင်ႁၢင်ႈသေပိူင်ပိူင်ၵေႃႈ ယိၼ်းလီ ၸပ်းၸႂ် ပဵင်းပေႃးၸႂ် ၼႂ်းၽၢင်ႁၢင်ႈၼၼ်ႉ။ ႁူ မိူဝ်ႈလႆႈယိၼ်းသဵင်သေပိူင်ပိူင်ၵေႃႈ မီးလွင်ႈၸပ်းၸႂ် မီးလွင်ႈထုၵ်ႇၸႂ် လႄႈ မီးလွင်ႈပဵင်းပေႃးၸႂ် ၼႂ်းသဵင်ၼၼ်ႉ။ ၶူႈလင် မိူဝ်ႈလႆႈသုတ်ႇၼူမ်ဢၢႆႁွမ်သေပိူင်ပိူင်ၵေႃႈ မီးလွင်ႈထုၵ်ႇၸႂ် မီးလွင်ႈလႆႈၸႂ် မီးလွင်ႈပဵင်းပေႃးၸႂ် ၼႂ်းသႅဝ်ဢၢႆၼၼ်ႉ။ လိၼ်ႉ မိူဝ်ႈလႆႈၸိမ်းလူတ်ႉဢႃႇႁႃႇရသေပိူင်ပိူင်ၵေႃႈ မီးလွင်ႈထုၵ်ႇၸႂ် မီးလွင်ႈလီၸႂ် မီးလွင်ႈပဵင်းပေႃးၸႂ် ၼႂ်းလူတ်ႉဢႃႇႁႃႇရၼၼ်ႉ။ တူဝ် မိူဝ်ႈလႆႈသမ်ၽၢတ်ႇတုမ်ႉတိူဝ်ႉ ၽူတ်ႉထပ်ႉၽယဝ်ႉၵေႃႈ မီးလွင်ႈထုၵ်ႇၸႂ် မီးလွင်ႈလႆႈၸႂ် လႄႈ မီးလွင်ႈပဵင်းပေႃးၸႂ် ၼႂ်းၽူတ်ႉထပ်ႉၽၼၼ်ႉ။ မိူဝ်ႈမီးလွင်ႈပဵင်းပေႃးၸႂ် ၼႂ်းၵူႈလွင်ႈလွင်ႈၸိူဝ်းၼႆႉယဝ်ႉ ၸင်ႇလႆႈၸူမ်ယူႇၼႂ်းတၢင်းပဵင်းပေႃးၸႂ်ၼၼ်ႉ။ မိူဝ်ႈႁဝ်းၼၼ်ႉ မီးလွင်ႈပဵင်းပေႃးၸႂ် ၼႂ်းလွင်ႈသင်ယူႇၸိုင် ပွင်ႇဝႃႈ ႁဝ်းၼၼ်ႉ ၸူမ်ယူႇၼႂ်းတၢင်းတုၵ်ႉတင်းသဵင်ႈ။ မိူဝ်ႈလႆႈၸူမ်ယူႇၼႂ်းတၢင်းတုၵ်ႉၸိူဝ်းၼၼ်ႉယဝ်ႉ လွင်ႈမူဝ်းမွင် လွင်ႈမူဝ်းမဝ်း လွင်ႈလပ်းသိင်ႇမိုတ်ႈတၼ် ၵေႃႈႁူမ်ႇငမ်းၸိတ်ႉၸႂ်ၶွင်ႁဝ်းယဝ်ႉ။ မိူဝ်ႈႁဝ်းတူၵ်းယူႇၼႂ်းလွင်ႈလပ်းသိင်ႇမိုတ်ႈတၼ်လူင်ယဝ်ႉ တၼ်ႁႃၵူႈပိူင်ပိူင်ၵေႃႈၸွမ်းမႃး။ မိူဝ်ႈမီးတၼ်ႁႃ လွင်ႈၶႂ်ႈလႆႈ ဢၼ်ဢမ်ႇမီးတီႈသုတ်းတိူၵ်ႈ ႁူမ်ႇငမ်းၸိတ်ႉၸႂ်ထႅင်ႈယဝ်ႉ လွင်ႈပွႆႇဝၢင်း တိုၼ်းဢမ်ႇမီးလႆႈ ၼႂ်းၽူႈၵူၼ်းၵေႃႉၼၼ်ႉ။ မိူဝ်ႈလွင်ႈပွႆႇဝၢင်းဢမ်ႇမီးယဝ်ႉ လွင်ႈဢုပႃႇထၢၼ်ႇ လွင်ႈယိုတ်းမၼ်ႈပၼ်ႇၵႅၼ်ႇ ၼႂ်းၶူဝ်းၶွင်သေပိူင်ပိူင် လွင်ႈယိုတ်းမၼ်ႈပၼ်ႇၵႅၼ်ႇ ၼႂ်းၵူႈပိူင်ပိူင် ၵေႃႈၵိူတ်ႇၶိုၼ်ႈ တီႈၽူႈၵူၼ်းၵေႃႉၼၼ်ႉ။ မိူဝ်ႈမီးလွင်ႈဢုပႃႇထၢၼ်ႇ ဢၼ်ပဵၼ်လွင်ႈယိုတ်းမၼ်ႈပၼ်ႇၵႅၼ်ႇ မီးတၼ်ႁႃ လွင်ႈၶႂ်ႈလႆႈ ဢၼ်ဢမ်ႇမီးတီႈသုတ်းတိူၵ်ႈ ဢၼ်တႄႇမႃးတီႈဢႃႇယုင်ႇၵႃႇမၵုင်ႇႁႃႈပိူင်ၼၼ်ႉ ၵေႃႈၼႅၼ်ႈၼႃထိုင်တီႈသုတ်း။ မိူဝ်ႈပဵၼ်ၸိူင်ႉၼင်ႇၼႆယူႇ ၽူႈၵူၼ်းၵေႃႉၼၼ်ႉၵေႃႈ တူၵ်းယူႇၽၢႆႇတႂ်ႈဢမ်ႇၼၢတ်ႈၶွင်ဢုပႃႇထၢၼ်ႇ လႄႈ တၼ်ႁႃ။ လွင်ႈၵိူတ်ႇၶိုၼ်ႈၽွမ်ႉၶွင်တၢင်းတုၵ်ႉတင်းသဵင်ႈၼႆႉ မီးဝႆႉမိူၼ်ၸိူင်ႉၼင်ႇၼႆလႄႈ။ မႂ်ႇသုင်ၶႃႈ။